မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၼႂ်းယူႇထုပ်ႉၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ မႃးႁဵၼ်းဢင်းၵိတ်ႉ ၸွမ်းဢသၽႃႉ တွၼ်ႈ 22 ဢင်းၵိတ်ႉၼႆႉ ပဵၼ်ဢီႈသင် ၼႆ တေသိုပ်ႇလႅင်းၵႂႃႇ တီႈၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ။ မိူဝ်ႈပႆႇၶဝ်ႈတူၺ်းဝီႇတီႇဢူဝ်ႇၶႃႈၼႆႉ ၶႅၼ်းတေႃႈ တဵၵ်းပၼ် သပ်ႉသၶရၢႆႉ သေၵမ်းၶႃႈ။ What is English? ၽႃႇသႃႇဢင်းၵိတ်ႉၼႆႉ ဝႃႈၼႆၶႃႈဝႃႈ။ ၶေႃႈတွပ်ႇၵေႃႈ The language of England and its people ၼႆၶႃႈၼေႃႈ။ The language of England ၼႆႉၵေႃႈ ပွင်ႇဝႃႈ ပဵၼ်ၽႃႇသႃႇၵူၼ်းမိူင်းဢိင်းၵလၢၼ်ႇၶဝ်ၶႃႈၼေႃႈ။ And its people ၼႆႉၵေႃႈ ၵူၼ်းမိူင်းၼႆႉၼႆၶႃႈၼေႃႈ၊ ၵူၼ်းမိူင်းဢိင်းၵလၢၼ်ႇၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းဢိင်းၵလၢၼ်ႇၼႆႉ ႁွင်ႉဝႃႈ ဢင်းၵိတ်ႉၼႆၶႃႈၼေႃႈ။ Why English is so important ၼႆၶႃႈၼေႃႈ။ ၵွပ်ႈပိူဝ်ႈသင် ဢင်းၵိတ်ႉၼႆႉ လွင်ႈယႂ်ႇၼႆၶႃႈၼေႃႈ။ Knowing English လွင်ႈမေႃဢင်းၵိတ်ႉၼႆႉၼႆၶႃႈၼေႃႈ။ Increases your chances of getting a good job. မၼ်းတေပၼ်တိုဝ်ႉတၢင်းသူ တႃႇလႆႈၵၢၼ်လီလီၼႆၶႃႈၼႃႇ။ ၵၢၼ်လီလီ မိူၼ်ၸိူင်ႉၼင်ႇႁိုဝ်လႃႇ ပေႃးၼႆၸိုင် in a multinational company within your home country. မိူၼ်ၸိူင်ႉၼင်ႇ ႁူင်းၵၢၼ် ဢၼ်မီးတီႈၼႂ်းမိူင်းသူ ဢၼ်ပႃးၵူၼ်းတၢင်ႇမိူင်း ၵူၼ်းၼွၵ်ႈမိူင်းၶဝ် ႁဵတ်းၵၢၼ်ၸွမ်းၼၼ်ႉၼႆၶႃႈၼေႃႈ။ Or for finding work abroad. ဢမ်ႇၼၼ် တွၼ်ႈတႃႇႁႃၵၢၼ် ဢမ်ႇၼၼ်ၵေႃႈ လႆႈၵၢၼ်တီႈၼွၵ်ႈမိူင်းၼႆၶႃႈၼေႃႈ။ It's also the language of international communication. ယဝ်ႉၵေႃႈ ၼႆႉပဵၼ်ၵႂၢမ်းလၢတ်ႈ တွၼ်ႈတႃႇတေၵပ်းသၢၼ်လႆႈၸူးၵူႈမိူင်းမိူင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သဵၼ်ႈတၢင်းၵပ်းသိုပ်ႇတိတ်းတေႃႇ တီႈၼႂ်းလိၵ်ႈပိုၼ်ၽၢဝ်ႇလႄႈ ၼိူဝ်ထီႇဝီႇ ၼိူဝ်တီႈၼႂ်းဢွမ်ႇလူမ်းၸိူဝ်းၼႆႉ။ ဢိၼ်ႇထႃႇၼႅတ်ႉၼႆၶႃႈၼေႃႈ၊ တီႈၼိူဝ်လႅင်း မိူၼ်ၸိူင်ႉၼင်ႇ ၾဵတ်ႉသ်ပုၵ်ႉ ယူႇထုပ်ႉ ဢိၼ်ႇသတႃႇၵရႅမ်ႇ ဝီႇၶျႅတ်ႉ ၶဝ်ၸိူဝ်းၼႆႉ ၶဝ်ပႃးမူတ်းၶႃႈ။ So learning English is important for socializing and entertainment as well as work. ၵွပ်ႈပိူဝ်ႈၸိူင်ႉၼၼ် လွင်ႈႁဵၼ်းဢင်းၵိတ်ႉၼႆႉ လွင်ႈယႂ်ႇတွၼ်ႈတႃႇတူင်ႇဝူင်းၵူၼ်းလႄႈ တွၼ်ႈတႃႇၵျေႃႇမူၼ်ႈလႄႈ တွၼ်ႈတႃႇၼႃႈၵၢၼ်ႁဝ်းၼႆၶႃႈၼေႃႈ။ What are the uses of English? တီႈဢၼ်ပိူၼ်ႈၸႂ်ႉတိုဝ်းဢင်းၵိတ်ႉၼၼ်ႉ ပဵၼ်တီႈလႂ်လၢႆ ပဵၼ်သင်လၢႆလၢႆၼႆၶႃႈၼေႃႈ။ Is the most commonly spoken language in the world. တေလႆႈဝႃႈ ပဵၼ်ၽႃႇသႃႇ ဢၼ်ၵူၼ်းတင်းလုမ်ႈၾႃႉ ဢွၼ်ၵၼ်သူင်ႇလၢတ်ႈ ဢွၼ်ၵၼ်သူင်ႇႁဵၼ်းၶႃႈၼေႃႈ။ Is the language of international business. ယဝ်ႉၵေႃႈ ပဵၼ်ၽႃႇသႃႇၵႂၢမ်းလၢတ်ႈ ၵၢၼ်ပၢႆးမၢၵ်ႈမီး ၵူႈမိူင်းမိူင်းၶႃႈၼေႃႈ။ Most movies are in English. ယဝ်ႉၵေႃႈ ၸိူင်းၼွၵ်ႈမိူင်း ၵမ်ႈပႃႈၼမ်ၼႆႉ တေပဵၼ်ၽၢႆႇဢင်းၵိတ်ႉ ၵမ်ႈၼမ်ၶႃႈၼေႃႈ။ ၸိူင်းၵမ်ႈၼမ်။ It's easy to learn. ယဝ်ႉၵေႃႈ တေလႆႈဝႃႈ ပဵၼ်ၽႃႇသႃႇ ဢၼ်ႁဵၼ်းငၢႆႈၼႆၶႃႈၼေႃႈ။ It helps you understand other languages. ယဝ်ႉၵေႃႈ မၼ်းတေၸွႆႈႁဵတ်းႁႂ်ႈႁဝ်း ပွင်ႇၸႂ် ၽႃႇသႃႇတၢင်ႇဢၼ်လႆႈၼႆၶႃႈၼေႃႈ။ It can be used around the world. ယဝ်ႉၵေႃႈ ပဵၼ်ၽႃႇသႃႇ ဢၼ်ၸႂ်ႉလႆႈတင်းလုမ်ႈၾႃႉၼႆၶႃႈၼေႃႈ။ It's really flexible. ယဝ်ႉၵေႃႈ ပဵၼ်ၽႃႇသႃႇ ဢၼ်ဢွၼ်ႇဢွၼ်ႇ ဢၼ်ဢမ်ႇၶႅင် ဢၼ်ႁဵၼ်းငၢႆႈၼႆၶႃႈၼေႃႈ။ How can I learn English easily? တေလႆႈႁဵတ်းႁိုဝ် လဵပ်ႈႁဵၼ်းမၼ်း ႁႂ်ႈငၢႆႈငၢႆႈၼႆၶႃႈၼေႃႈ။ တေလႆႈႁဵတ်းႁိုဝ် လဵပ်ႈႁဵၼ်းဢင်းၵိတ်ႉ ငၢႆႈငၢႆႈၼႆၶႃႈၼေႃႈ။ Don't be afraid to make mistakes. ယႃႇပေၵူဝ် တႃႇတေလၢတ်ႈၽိတ်း ႁဵတ်းၽိတ်းၼႆၶႃႈၼေႃႈ။ Surround yourself in English. ယဝ်ႉၵေႃႈ ဢဝ်ဢင်းၵိတ်ႉ လွမ်ႉႁွပ်ႈတူဝ်ၸဝ်ႈၵဝ်ႇဝႆႉၼႆၶႃႈၼေႃႈ။ တေလႆႈႁဵတ်းၸိူင်ႉႁိုဝ်လႃႇ ပေႃးၼႆ မိူၼ်ၸိူင်ႉၼင်ႇ ႁၼ်သင် လၢတ်ႈသင် ႁဵတ်းသင်ၵေႃႈယဝ်ႉ ထွမ်ႇဢီႈသင်ၵေႃႈယဝ်ႉၶႃႈၼေႃႈ။ ႁႂ်ႈလႆႈႁၼ်တီႈၼႂ်းတႃႁဝ်း ပဵၼ်ၽၢႆႇဢင်းၵိတ်ႉဝႆႉၼႆၶႃႈၼေႃႈ။ Practice every day. ယဝ်ႉၵေႃႈ ႁႂ်ႈၽိုၵ်းၵူႈဝၼ်းၼႆၶႃႈၼေႃႈ။ ယဝ်ႉၵေႃႈ လၢတ်ႈၼႄ တႆးၵေႃႉလႄႈ ပီႈၼွင်ႉဢူၺ်းၵေႃႉသေၶႃႈၼေႃႈ။ လွင်ႈၸဝ်ႈၵဝ်ႇ ဝၢင်းၽႅၼ်ဝႆႉ လၢႆးလဵပ်ႈႁဵၼ်းၸိူင်ႉႁိုဝ်ၼႆၶႃႈၼေႃႈ။ Practice the four core skills: reading, writing, speaking, and listening. ယဝ်ႉၵေႃႈ ႁႂ်ႈၽိုၵ်း ၵၢၼ်လဵပ်ႈႁဵၼ်း သီႇမဵဝ်းၶႃႈၼေႃႈ။ လွင်ႈတႅမ်ႈလႄႈ လွင်ႈလူ လွင်ႈလၢတ်ႈ ယဝ်ႉၵေႃႈ လွင်ႈထွမ်ႇၶႃႈၼေႃႈ။ တေလႆႈၵႅင်ႈ တေလႆႈၽိုၵ်းပၼ် သီႇမဵဝ်းၼႆႉၼႆၶႃႈၼေႃႈ။ Keep a notebook of new words you learn ၼႆၶႃႈၼေႃႈ။ ယဝ်ႉၵေႃႈ တႅမ်ႈသႂ်ႇဝႆႉ ဝေႃးႁႃႇရ တူဝ်ၶေႃႈၵႂၢမ်းဢၼ်မႂ်ႇမႂ်ႇ ဢၼ်ႁဝ်းလဵပ်ႈႁဵၼ်းၼၼ်ႉ တီႈၼႂ်းပပ်ႉၵႅမ်တူဝ်ၶႃႈၼေႃႈ။